ဢေႃးတိၶႃႇ ၸွမ်းၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈၶႃႈ ဢွင်ႇပႅတ်ႇပိူင်ၼၼ်ႉလႄႈ ႁဝ်းၶႃႈၸင်ႇလႆႈ ၵႃႇရဝ ၶုပ်ႉၶွပ်ႈ ၵုင်ႇမုၼ် ၽြႃးပဵၼ်ၸဝ်ႈလႄႈ ႁႂ်ႈသႃႇသၼႃႇပေႃး ၸိုၼ်ႈႁိူင်းပိူင်းသႂ်ၼၼ်ႉ မီးၸိူင်ႉၼင်ႇၼႆ တီႈၶႃႈဢေႃႈ။ ႁဝ်းၶႃႈၼႆၵေႃႈ ႁႂ်ႈမိူၼ်ၼင်ႇ သွင်ၶမ်း သုမ်ႇငမ်းသေၵမ်း တီႈၶႃႈဢေႃႈ။ ဢွင်ႇသီႇယတု ဢွင်ႇသုမင်ႇၵလႃႇ ဢွင်ႇၵႂႃႇၼႃႈၶၢဝ်း ယိုတ်ႈယၢဝ်းႁိုင် ဢွင်ႇၼင်ႇ ပုတ်ႉထၵေႃးတမ ပိူင်ထိူၵ်ႈႁွင်ႇ ပလၢင်ႇတေႃႇ ႁိမ်းငဝ်ႈပေႃးထိၽူၺ်ၼိုင်ႈ။ ထိုင်တီႈသူင်မိူၵ်ႈၸႂ် ၵျိူၵ်ႈၸမ်ဝၼ်းၶမ်ႈ ၵျၢမ်ႇၶိုင်ယွၼ်း ၼႆႉၶိုင်ယွၼ်း ၸင်ႇတင်ႈၸူးဢဝ်သိုၵ်းမူႇ ပူႇပႃႇၼမ်ၼႃႇ သတ်းလုပ်ႇယိူင်ႈယိမ်း ၵွင်ႈလႅဝ်ႁွၵ်ႇႁူဝ် ယၵ်ႉၵိူင်ႇၶွၼ်း ၵွၼ်ႇတပ်ႉသိုၵ်း ဢၢင်ႈတိုၵ်း ပုင်ႇၵၢၼ်တေႃႇလၢၼ်ႇ သႂ်ႇၶမ်း ၸဝ်ႈငဝ်းသႅင်ၼႆႉၼႄႇ။ တူၺ်းလူမိုဝ်းမၼ်း ယေႇၽၢႆႇ 500 တႃမၢတ်ႈ မိုၼ်းလိူၵ်ႈငိူတ်ႈၸမ်ၵၼ် ၸင်ႇဢႃႇသွႆႈ သဵင်မႆႈၵႅမ်ၶႅင်။ ႁႅင်ႇဢိူမ်ႈၸမ် ၶပ်ႉမႃးဝႃႈ လူင်လႄႈ လူင်လႄႈ ဢေႇႁႃႇ တေမီးၽူႈဢၼုၸွမ်း ႁူမ်ႈႁွမ်းယူႇၼမ်ၶိုၼ်း။ ၸႂ်ႈယူႇၶႃႈ ၸႂ်ႈယူႇၶႃႈ ၸုမ်းၸႃႉၶဝ် လုၵ်ႈသိုၵ်း ပုၵ်ႉတေ သၢၵ်ႈသေႇၶၢမ်ႇ ဢွၼ်ႁူၼ်ပိုၼ်းပိုၼ်း။ တိုၼ်းဝႃႈ မႂ်းသမ်ႉမီး ၸဝ်ႈလႆႈႁူႉၸွမ်း ႁူမ်ႈႁွမ်း သၢၵ်ႈသေႇၶၢမ်ႇ ၸၢမ်းလၢတ်ႈမႃးပၼ်လူးၼႆၼႄႇ။ ၵမ်းၼၼ်ႉ ၸဝ်ႈၸင်ႇယုၵ်ႉဢဝ်ၼိဝ်ႉမိုဝ်း ၸီႉၸူးပထဝီႇ လိၼ်မျႃႉႁွင်ႇတၼ်း ၸၼ်တေႃႇယဵၼ်လႆႈပဵၼ်ႁၢင်ႈၼၢင်းၵုပ်း ဝၢင်းလႆႈႁၼ်ႁူႉၸွမ်းယူႇႁိုဝ်တိင်ႇ။ ဝႃႈသုင်ထႃႇလီႇသႅင်ဢီႇ ၸွႆႈႁူၼ်ၼၢတ်ႈလဝ်ႈၼုမ်ႇသႅင်ယိင်း။ ထိင်းပႂ်ႉၸွမ်းႁူမ်ႈႁွမ်း သၢၵ်ႈသေႇၶၢမ်ႇ ၶမ်းၸဝ်ႈဝၼ်းဢွၼ်ႇ ၶမ်းၸဝ်ႈဝၼ်းဢွၼ်ႇတဵမ်။ မိုဝ်းဢွၼ်ႇဢွင်ႇၽႃႇၵေႇသႃႇ ႁွတ်ႈလူင်းၶေႃး။ ၽူင်းယၢဝ်းယႂ်ႇ မီးလိတ်ႈၽႅတ်ႈထွၼ် ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်းလွင်ႈႁႅင်းၵဝ်ႈလႅင် လုပ်ႇသူင်လိူင် သင်ဝႃႈၸဝ်ႈဢွင်ႇပေႉမၼ်းၼၢတ်ႈ ပဵၼ်ၺၢတ်ႈၶမ်းၽလႃႇယႂ်ႇမုၼ်ႁိူင်း ႁဝ်းၶႃႈသေၵေႃႈ တိူင်းယိူင်ႈသူႇ မၼ်းဢွင်ႇၵၼ်သဵင်ႈတၢင်းလူင် ၵၼ်သဵင်ႈတၢင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး။ လီပိူဝ်ႈၶၢဝ်ႇ ယၢဝ်းပိူဝ်ႈငိုၼ်း၊ လီပိူဝ်ႈထၢမ် ငၢမ်ပိူဝ်ႈတႅမ်ႇ၊ လီပိူဝ်ႈတႅမ်ႇ ၶႅမ်ႉပိူဝ်ႈမၢႆ၊ လီတေႃႇလီ ၽၵ်းၵီႈႁွမ် တေႃႇၼိူဝ်ႉသႃႇၶႃႈဢေႃႈ။ မႂ်ႇသုင်ၶႃႈ၊ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ၊ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ၊ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃးသေလႄႈ လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၽိတ်ႈမွၵ်ႇလၢတ်ႈပၼ်လုၵ်ႈလၢၼ်၊ လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ၵေႃႈ လႆႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး တီႈပဵၼ်ပီႈၸေး ဢယေးယႂ်ႇ တေႃႇတၢင်းပဵၼ်ယူႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉၵေႃႈ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်တႅမ်ႈ တူဝ်တီႈ တူဝ်တွင်း ၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽိင်ႈထုင်းတၢင်းႁၢင်ႈလီ ပီႈၸေႇဢယေးယႂ်ႇၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ တီႈငဝ်းၶဝ် ၼႃႈတီႈၵွင်းမွင်း ယၢမ်းမႅတ်ႈမႃး ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈႁူပ်ႉထူပ်းထိုၵ်ႇၺႃး တၢင်းၵဵဝ်ႇၸႃး လႆႈဢဝ်ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်း ၸၢတ်ႈသႅင်တႆး ပိုၼ်ၽႄႈပျႃးၼႄပၼ်ၵၼ်သေလႄႈ ၶႅၼ်းတေႃႈ မၵ်ႉႁူဝ်ၸႂ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တဵမ်လႄႈ လွင်ႈတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး တီႈပဵၼ်ပိတ်ႉၸေး ဢယေးယႂ်ႇ တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ်ၼမ်ၼမ် ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၼဵၵ်းဝႆႉတီႈတိတ်းတၢမ်းၼၼ်ႉ ၸွမ်းၵၼ် ပီႈၼွင်ႉႁဝ်းၶႃႈ။ ၶွၼ်ႈၶဝ်ႈႁိင်ႇပၼ်လုၵ်ႈဢွၼ်ႇပႃး မၼ်းတေပဵၼ်ပုၼ်ႈၽွၼ်းလီ ႁႂ်ႈၽိင်ႈထုင်း တၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ ၶိူဝ်းတႆး ၽႄႈၵႂႃႇၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸူမ်းသိူဝ်းၸွမ်း မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ လူႇသၢင်ႇၵၢၼ်းၵထိင်ႇ ၼႂ်းပီသႃႇသၼႃႇ 2567 ဝႃႇ ဝၢႆးဢွၵ်ႇဝႃႇမႃးၵေႃႈ လူႇၵၢပ်ႈဢၢပ်ႈၵၼ် ၵူႈမိူဝ်ႈၵူႈဝၼ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆးၵေႃႈယဝ်ႉ မိူဝ်ႈၼႆႉၵေႃႈ လၢႆၵျွင်း ပီႈၼွင်ႉႁဝ်းၶႃႈ ႁူမ်ႈႁွမ်းပွင်ၵၼ် ဢဝ်ၵမ်ၸေႇတၼႃႇ တူဝ်ၸႂ်ၽႂ်မၼ်းပဵၼ်လႆႈ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈၼေႃႈ။ ပၢႆဢမ်ႇပေႃး ၸိူဝ်ႉၸၢတ်ႈလႆႈၵႂႃႇ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇၵူၼ်းၼႂ်းမိူင်းၶူင်းၵၢင် ပၢၼ်ပဵၼ်ၵူၼ်း လႆႈသၢင်ႈတႃႇၼပႃႇရမီႇဝႆႉ ဢၼုမေႃးတၼႃႇ သႃႇထုၸွမ်းၶႃႈ။ ပၢႆဢမ်ႇပေႃး ၸူမ်းသိူဝ်းၸွမ်း ၸိူဝ်ႉၸၢတ်ႈ လႆႈမီးတၢင်းသတ်ႉထႃႇ ၸေႇတၼႃႇ ၸိုမ်းၽိူၵ်ႇၸိုၼ်ႈၶၢဝ်သႂ် ဢဝ်တၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်း လူင်းဢလၢင်း ပွင်ၵၢၼ်လီ ၵွင်းမူးၵုသူဝ်ႇ တင်းၽူဝ်တင်းမေး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး လႆႈပႃးၵၼ်ၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇတႆႈ မိူဝ်ႈၼႆႉတႆႈလႆႈ ၽႂ်ၸပ်းတဵၼ်းတႆႈလႆႈ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်ႉၸၢတ်ႈ ဢဵၼ်ဢၼ်တီႈတေတႆႈ ၼႂ်းဝၼ်းလိူၼ် 12 မူၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 လိူၼ် 12 မႂ်ႇ ၶိုၼ်ႈ 15 ၶမ်ႈ လိူၼ်မူၼ်း ႁူၺ်ႈလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆး 2118 ၼီႈ လိူၼ်မူၼ်း ႁူၺ်ႈသုင်သုတ်း ၼႂ်းသၵ်ႉၵရဵတ်ႈပီတႆး ၵေႃႈပွင်ႇဝႃႈ ပဵၼ်လိူၼ် 12 မူၼ်း သွၵ်ႉၵျႃႇ ဝၼ်းသုၵ်း တီႈ 15 ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ပုၼ်ႈၽွၼ်းလီၼႃႇ။ မိူဝ်ႈၼႆႉၵေႃႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႄႇငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃး ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ လႆႈဢဝ်ၸၢတ်ႈသႅင်တႆး လေႃႇမုၼ်တူၼ်ၸႂ်ပၼ်ပီႈၼွင်ႉတႆး ဢွင်ႇပႅတ်ႇပိူင် ၼႂ်းၵၢၼ်ဢွင်ႇမႅင်ႇ ပၢၼ်ပဵၼ်ၵူၼ်း ၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်းၶႃႈ ဢွင်ႇတေႃႇဢီႈသင်လၢႆလၢႆၵေႃႈ လႆႈထွမ်ႇလႆႈယိၼ်းၸွမ်းၵၼ်ယဝ်ႉ။ ယဝ်ႉၵေႃႈ လႆႈယိၼ်းသဵင်ႁႆႈ သဵင်ႁႆႈသဵင်တိုင်ႉ ၶွင်ၸၢတ်ႈသႅင်တႆး ပိူၼ်ႈႁွင်ႉဝႃႈ မွၵ်ႇလူင်ၶွင်ႇ ပီႈၼွင်ႉႁဝ်းၶႃႈၼေႃႈ။ ၸၢတ်ႈသႅင်တႆး ပုၵ်ႈတီႈၼိုင်ႈၵေႃႈ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းဝဵင်းပၢင်လူင် လႆႈၶိုင်ပွင်ဢွၵ်ႇမႃး ႁႂ်ႈႁဝ်းၶႃႈလႆႈထွမ်ႇယိၼ်းၸွမ်းၵၼ် ပီႈၼွင်ႉႁဝ်းၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 10 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 မႂ်ႇ ၶိုၼ်ႈ 10 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ယဝ်ႉၵေႃႈ လိူၼ် 12 တေၵႂႃႇမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းထိုင်ၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 15 ဝၼ်းၼၼ်ႉတေပဵၼ်လိူၼ် 12 မူၼ်း လိူၼ် 12 ပဵၼ်လိူၼ်ၵူပ်ႉဢေႃႈ။ ပေႃးလပ်းတေလႆႈလပ်းၵိၵ်ႉ တေလႆႈလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းထိုင်ၺႃး ၼႂ်းဝၼ်းၸၼေႇ ဝၼ်းသဝ် တီႈ 30 ၼႂ်းလိူၼ် 11 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 12 မႂ်ႇ ၶိုၼ်ႈ 15 ၶမ်ႈ လိူၼ် 12 လပ်းၵေႃႈ ပွင်ႇဝႃႈ ပဵၼ်ဝၼ်းသုတ်းသဵင်ႈလိူၼ် သုတ်းသဵင်ႈဝၼ်း သုတ်းသဵင်ႈဝူင်ႈ သုတ်းသဵင်ႈပီ သၵ်ႉၵရဵတ်ႈပီတႆး 2118 ၼီႈ တေၵႂႃႇသုတ်းသဵင်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 30 ပဵၼ်ၵၢၼ်တီႈႁဝ်းၶႃႈ တေယဵပ်ႇယၢင်ႈလႅၵ်ႈလၢႆႈ သၵ်ႉၵရဵတ်ႈပီတႆး တေၼမ်ၶိုၼ်ႈမႃးထႅင်ႈၼိုင်ႈတူဝ် တေၵႂႃႇႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ တႄႇငဝ်ႈၶဝ်ႈ ၼႂ်းသၵ်ႉၵရဵတ်ႈပီတႆး 2119 ၼီႈ သၵ်ႉၵရဵတ်ႈပီတႆး ၼမ်ၶိုၼ်ႈမႃးထႅင်ႈၼိုင်ႈတူဝ် တင်းၽူဝ်တင်းမေး ဢႃႇယွႆႇ ဢႃႇယု ဢသၢၵ်ႈၵေႃႈ တေၼမ်ၶိုၼ်ႈမႃးထႅင်ႈ 1 ပီ။ ၽွၼ်းလီၽွၼ်းႁၢႆႉ ၸွင်ႇပႃႇလႆႈႁဵတ်း ၵူႈၵူၼ်းဝူၼ်ႉၸႅတ်ႈ ၸႄႈတၢင်းပဵၼ်ယူႇပၢၼ်ပဵၼ်ၵူၼ်း ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တၢင်းပဵၼ်ယူႇၶွင်ၵူၼ်း ဝတ်ႉတသင်ႇသရႃႇ တႃႇပၼ်ႇၵႂႃႇပၼ်ႇမႃး။ ၼင်ႇႁိုဝ်ႁဝ်းၶႃႈ တၢင်းၵဵဝ်ႇၸႃးႁဝ်းၼၼ်ႉ ႁဝ်းတေမီးတၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ မီးႁိရိဢေႃးတပ်ႉပ ယူႇၼႂ်းမၼေႃးၵၢမ်ႇ မၢၵ်ႇႁူဝ်ၸႂ်ယူႇတႃႇသေႇ။ တၢင်းမိူၵ်ႈတၢင်းလိူင်ႇ ဢၵုသူဝ်ႇဢပျၢတ်ႈ တီႈမၼ်းတေမႃးသၢၼ်ၶတ်းႁႄႉပႅတ်ႈ တၢင်းလီတၢင်းမျၢတ်ႈပၢၼ်ပဵၼ်ၵူၼ်း ဢၼ်လႂ်လီငိူင်ႉဝႄႈ ဢၼ်လႂ်မီးတၢင်း တၢၼ်ႇလီမီးတၢင်းၶတ်းၸႂ် ႁဝ်းၵေႃႈ လႅၵ်ႈလၢႆႈၸႅတ်ႈၸႄးတိူင်ႇပၢင်ႇၵၼ်ႁႂ်ႈလီ ပီႈၼွင်ႉႁဝ်းၶႃႈၼေႃႈ။ ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၵွပ်ႈလူၺ်ႈဝႃႈ ပၢၼ်ပဵၼ်ၵူၼ်းၵေႃႈယဝ်ႉ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရသေတႃႉၼႆၵေႃႈ လေႃးၵုတ်ႉတရၼၼ်ႉ ၸိူဝ်းၸႃႉၸဝ်ႈႁဝ်းၶႃႈ ၵျၢင်ႉလီၵမ်လီ ၶတ်းၸႂ်တႃႇတီႈတေ ႁႂ်ႈၸဝ်ႈႁဝ်းၶႃႈလႆႈဢွင်ႇမႅင်ႇ ယူႇမိူင်းၵူၼ်းလေႃးၵယူႇ တႃႇတေလႆႈၶိုၼ်ႈမိူဝ်းယူႇမိူင်းသဝၼ် ၸႃႉၸိူဝ်းၼႆႉ မွင်ၸဝ်ႈမွင်ပႃးတႄႉ ပႅတ်ႈလႆႈၵူႈသမ်ႇၵူႈလွင်ႈ ဢႃႇယတၼတၢင်းၼႂ်း ဢႃႇယတၼတၢင်းၼွၵ်ႈၼၼ်ႉ ဢၼ်လႂ်ၸဵမ်း ဢၼ်လႂ်ဝၢၼ် ဢၼ်လႂ်ႁွမ် ဢၼ်လႂ်ႁိုၼ်း ဢၼ်လႂ်ႁၢင်ႈလီ ဢၼ်လႂ်ႁၢင်ႈၸႃႉ မၼ်းမီးၽွၼ်းဢီႈသင်တေႃႇၸဝ်ႈႁဝ်း ဢမ်ႇယႃႉၸဝ်ႈမၢၵ်ႇႁူဝ်ၸႂ်ၸဝ်ႈႁဝ်းၶႃႈလႆႈယဝ်ႉ ၸဝ်ႈႁဝ်းၶႃႈပႅတ်ႈလႆႈတင်းသဵင်ႈယဝ်ႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ဢမ်ႇၶႂ်ႈမီး ဢမ်ႇၶႂ်ႈပဵၼ် ဢီႈသင်သေမဵဝ်းယဝ်ႉ လူတ်ႉလႃးၵႃးၶီႇ ႁၢင်ႈၽၢင်လႅပ်ႈလဝ်း ဢယႃႇၸႃႇ ဢၢႆၸဵမ်းဢၢႆၸၢင် ၸဝ်ႈႁဝ်းၶႃႈ ဢမ်ႇဢဝ်မႃးသႂ်ႇၸႂ်ယဝ်ႉ ၸဝ်ႈႁဝ်းဢဵၼ်းဢၢၼ်းတီႈတေၵႂႃႇမိူင်းၶိုၼ်ႈမိူင်းၶမ်း မႁႃႇၼိပ်ႉပၢၼ်ႇၵႂႃႇ ၵႂႃႇထိုင်တီႈဢမ်ႇတူႈဢမ်ႇတဝ်ႈ ဢမ်ႇထဝ်ႈဢမ်ႇတၢႆၼၼ်ႉယဝ်ႉ ဢမ်ႇတူႈဢမ်ႇၼဝ်ႈ ဢမ်ႇထဝ်ႈဢမ်ႇတၢႆယဝ်ႉၼႆၵေႃႈ ဢၼုမေႃးတၼႃႇ သႃႇထု ၸွမ်းၵူမ်ႈၵွမ်ႈၼွမ်းဝႆႈ ၶႅၼ်းတေႃႈႁႂ်ႈၸဝ်ႈႁဝ်းၶႃႈလႆႈၸဵဝ်းၵႂႃႇထိုင် မိူင်းၶမ်းမႁႃႇၼိပ်ႉပၢၼ်ႇ တီႈၸဝ်ႈႁဝ်းၶႃႈ ဢဵၼ်းဢၢၼ်းတႃႇတီႈတေ ဢမ်ႇၶိုတ်းမႃးၵိူတ်ႇၵႄႇၸဵပ်းတၢႆထႅင်ႈယဝ်ႉ။ သႃႇထု ဢၼုမေႃးတၼႃႇ ၸွမ်းၵုသူဝ်ႇၽွၼ်းလီၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး။ ၸႃႉၸိူဝ်းၼႆႉတႄႉ ပိူၼ်ႈဢမ်ႇလူဝ်ႇသင်ဢႃႉ ဢမ်ႇလူဝ်ႇၽူဝ် ဢမ်ႇလူဝ်ႇမေး ဢမ်ႇလူဝ်ႇပီႈၸေး ဢမ်ႇလူဝ်ႇသင်သေမဵဝ်းယဝ်ႉ။ ၼၼ်ႉၵွပ်ႈပိူဝ်ႈဝႃႈ ဢဵၼ်းဢၢၼ်းယိူင်းမၢႆ မႁႃႇၼိပ်ႉပၢၼ်ႇ ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းၶႃႈယူႇၼႂ်းမိူင်းၶူင်းၵၢင် ယူႇၼႂ်းဝတ်ႉတသင်ႇသရႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၵျၢင်ႉၵမ်လွင်ႈၼႆႉ တေႁဵတ်းႁႂ်ႈတူဝ်ၸဝ်ႈၵဝ်ႇ တူၵ်းတၢင်းယၢပ်ႇၵိၼ်းၶၢၼ်ၸႂ် ၸိူဝ်းၼႆႉ ဢမ်ႇပႆႇလႆႈ ပီႈၼွင်ႉႁဝ်းၶႃႈ ၼိပ်ႉပၢၼ်ႇ ဢမ်ႇပႆႇလႆႈလႃးလႃး။ ဢမ်ႇၼၼ်ၵေႃႈ ႁဵတ်းၵႂႃႇႁဵတ်းမႃး မီးပိင်ႇၺႃႇၺၢၼ်ႇယဝ်ႉ ဢဝ်ပိင်ႇၺႃႇၺၢၼ်ႇ မႃးၶီႇၼဵၵ်းတဵၵ်းတဵင် ငိတ်ႉပိူၼ်ႈမၢပ်ႇပိူၼ်ႈ ၵဝ်ၶႅၼ်ႇၵေႃႉလဵဝ် လီၵေႃႉလဵဝ် မႂ်းငိူဝ်ႈ ၵဝ်လၵ်းလႅမ်ယူႇ ၸႃႉၸိူဝ်းၼႆႉၼႃႇ မိူင်းၶမ်းမႁႃႇၼိပ်ႉပၢၼ်ႇ ပႆႇလူဝ်ႇထၢမ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းယူႇၼႂ်းလူၵ်ႈလေႃးၵီႇယ ႁဝ်းပဵၼ်ၵူၼ်းလမ်ၵိၼ်ၶဝ်ႈသၢမ်တႃႇ တႃႇႁဝ်းတေၶတ်းၸႂ်ငိူင်ႉဝႄႈ တီႈပဵၼ်ဢၵုသူဝ်ႇဢပျၢတ်ႈ တီႈပဵၼ်တၢင်းမိူၵ်ႈတၢင်းလိူင်ႇ ၶတ်းၸႂ်လႆႈၶႃႈ ပီႈၼွင်ႉႁဝ်းၶႃႈ။ ႁဝ်းၶႃႈၵေႃႈ ဢဝ်သႃႇသၼႃႇ တၢင်းသတ်ႉထႃႇ ဢွၼ်ႁူဝ်ထူဝ်ႈတၢင်းသေလႄႈ ႁဝ်းတေႁဵတ်းလူင်းဢလၢင်းလွင်ႈလႂ်ၵေႃႈယဝ်ႉ တေတႄႇၼႃႈႁိူၼ်းတႃယေး ႁဵတ်းတၢင်းမၢၵ်ႈမီးၸီးပွႆးယေး တေဢဝ်ၽူဝ်ဢဝ်မေးၵေႃႈယဝ်ႉ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျၢတ်ႈ ဝၸီႇၵမ်ႇဢပျၢတ်ႈ မၼေႃးၵမ်ႇဢပျၢတ်ႈ မၼ်းတေလီတေမျၢတ်ႈ တေပဵၼ်ၽွၼ်းလီ တေႃႇတၢင်းပဵၼ်ယူႇပၢၼ်ပဵၼ်ၵူၼ်း။ ပူႇႁဝ်းၼၢႆးႁဝ်း သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ထိုင်လႆႈဢဝ်ၽိင်ႈထုင်းတၢင်းႁၢင်ႈလီသႃႇသၼႃႇ ဢဝ်မတ်ႉၵိုၵ်းၵၼ်ဝႆႉ ဢဝ်ၸပ်းၵၼ်ဝႆႉ ၸၢပ်ႈၵၼ်ဝႆႉ ၽိင်ႈထုင်းၶိူဝ်းတႆးႁဝ်း။ လိူၼ်ၸဵင်ပိူၼ်ႈမီးသင် လိူၼ်ၵမ်ပိူၼ်ႈမီးသင် လိူၼ်သၢမ်ပိူၼ်ႈမီးသင် တေႃႇပေႃးထိုင်လိူၼ် 12 လိူၼ်တင်း 12 ႁူၺ်ႇ ၶိူဝ်းတႆးႁဝ်း ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်ၼပ်ႉယမ် ၵူဝ်းၵၢႆႇၵၼ်မႃး ႁူဝ်ပၢၵ်ႇပီ ႁဵင်ပီယဝ်ႉလူး ပီႈၼွင်ႉႁဝ်းၶႃႈ။ မိူၼ်ၼင်ႇလိူၼ် 12 ၼႆႉ ပိူၼ်ႈမီးပွႆးၵထိင်ႇဝႃႈ ယုၵ်ႉယွင်ႈၶူးမေႃတႆးဝႃႈ ၸႃႉၸိူဝ်းၼႆႉ သူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇ ၵေႃႈတေမီးၶိုၼ်ႈၼႂ်းလိူၼ် 12 ၼႆႉ ၶိူဝ်းတႆးႁဝ်း။ ပေႃးၸိူင်ႉၼင်ႇၼၼ် သႃႇသၼႃႇဢၼ်ဝႃႈၼၼ်ႉ ဢမ်ႇၸႂ်ႈလႄႈဝႃႈ တႃႇတီႈတေဢဝ်ပပ်ႉလိၵ်ႈပပ်ႉလႂ်ပပ်ႉၼိုင်ႈ တီႈၵေႃႉၼၼ်ႉတႅမ်ႈၶိုၼ်ႈမႃး ၸဝ်ႈၼၼ်ႉတႅမ်ႈၶိုၼ်ႈမႃး ဢဝ်မႃးတႅပ်းတတ်း ၵူၼ်းၵေႃႉၼၼ်ႉလီ ၵူၼ်းၵေႃႉၼႆႉလီ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိၵ်ႈၼႂ်းၼိုင်ႈပပ်ႉ ႁဝ်းတေလႆႈတူၺ်းတီႈၸေႇတၼႃႇ ၽူႈတႅမ်ႈ ၽူႈၶူၵ်ႉၶူၼ်ႉဝူၼ်ႉဢွၵ်ႇမႃးဝႃႈ ၵူၼ်းၵေႃႉၼႆႉ မၼ်းတေႁိူင်းၵိူင်းၵႂႃႇတၢင်းလႂ် ပၢႆးဝူၼ်ႉမၼ်းၵိူင်းၵႂႃႇတၢင်းလႂ် ၵိူင်းၵႂႃႇတၢင်းပၢင်တိုၵ်းပၢင်ယိုဝ်းၼႄႇ ၵျိူၵ်ႈႁႅမ်ၵျိူၵ်ႈငႅၼ်းၼႄႇ ၵျိူၵ်ႈၶီႇၼဵၵ်းတဵၵ်းတဵင်ပိူၼ်ႈၼႄႇ ၵျိူၵ်ႈဢဝ်တၢင်းႁူႉတၢင်းမေႃၼၼ်ႉ ယႃႉတဝ်ႈၵဝ်းတေႃႇပိူၼ်ႈၼႄႇ ႁဝ်းၵေႃႈလူဝ်ႇမေႃလိူၵ်ႈယူၺ်းဢဝ်လူး လူဝ်ႇမေႃၽတ်း လူဝ်ႇမေႃႁေႃး လိၵ်ႈၼႂ်းၼိုင်ႈပပ်ႉ ၵၢၼ်ထွမ်ႇ ၵၢၼ်ယိၼ်း ၵၢၼ်လူ ၵၢၼ်တူၺ်း ၵေႃႈမိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပုတ်ႉထၵေႃးတမၽြႃး ၶေႃႈဢေႃးဝႃႇတတြႃး တြႃးတင်း 84,000 ၼႄႇ 84,000 ၶေႃႈ 84,000 ပုၵ်ႈၼႄႇ 84,000 ၼႄႇ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈၶေႃႈငႅၼ်း ဢမ်ႇၸႂ်ႈၶေႃႈႁၢမ်ႈသီး ၵူၺ်းၼႃႇဝႃႈ ပဵၼ်ထႅင်ႈသဵၼ်ႈတၢင်းၼိုင်ႈ တႃႇၵူၼ်းၼႆႉ တေလိူၵ်ႈပႆ လိူၵ်ႈၵျၢင်ႉလီၵမ်လီၸွမ်း ပေႃးၽႂ်ၶႂ်ႈလႆႈပူၼ်ႉၼႂ်းဝတ်ႉတသူင်သၢၼ် ပေႃးၽႂ်ၶႂ်ႈယူႇၼႂ်းဝတ်ႉတသူင်သၢၼ် ဢမ်ႇမီးဝူတ်ႈၵၢမ်ႇတၢင်းတီႈဢမ်ႇလီ ဢမ်ႇလႆႈႁူပ်ႉထူပ်းၽေးၶဵၼ်တၢင်းၶီတၢင်းယၢပ်ႇ ပဵၼ်တႃႇဝုၼ်ႇပုၼ်ႈၽွၼ်း ၵူၼ်းၼၼ်ႉ သိုပ်ႇသၢႆမၢႆတၢင်း ၸွမ်းၵႂႃႇၵျၢင်ႉၵမ်လႆႈ ဢမ်ႇၸႂ်ႈၶေႃႈႁႅမ်ငႅၼ်း။ ပီႈၼွင်ႉႁဝ်းၶႃႈ မိူၼ်ၼင်ႇမိူဝ်ႈလဵဝ်ၼႆႉ မၢင်ၵေႃႉၵေႃႈ ဢွၵ်ႇမႃးပိုၼ်ၽႄႈပိုၼ်ၽၢဝ်ႇဝႃႈ ပဵၼ်ၶေႃႈႁႅမ်ငႅၼ်း ၶေႃႈဢၼ်ၼၼ်ႉဢၼ်ၼႆႉ ဢၼ်ၼႆႉၸိုဝ်ႈၸႂ်ႈ ဢၼ်ၼႆႉဢမ်ႇၸိုဝ်ႈၸႂ်ႈ ဢမ်ႇၸႂ်ႈၶေႃႈႁႅမ်ငႅၼ်း ဢမ်ႇၸႂ်ႈၶေႃႈႁၢမ်ႈသီး ဢေႃးဝႃႇတတြႃး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၽႂ်မေႃလိူၵ်ႈယွႆႈဢဝ် မႃးၵျၢင်ႉမႃးၵမ် ပဵၼ်ပရိယတ်ႉတိသႃႇသၼႃႇ လိူၵ်ႈယွႆႈဢဝ် တီႈမၼ်းပဵၼ်ၽွၼ်းလီ တေႃႇတူဝ်ၸဝ်ႈၵဝ်ႇႁဝ်း ႁဵတ်းလႆႈၵႃႈႁိုဝ် ၵျၢင်ႉၵမ်ၼပ်ႉယမ်လႆႈၵႃႈႁိုဝ် ၵွပ်ႈပိူဝ်ႈၼႃႈၵၢၼ်ႁဝ်း ၵူႈဝၼ်းဝၼ်းၼႆႉ မၼ်းမီး 24 ၼၢႆႇ။ 24 ၼၢႆႇၼႆႉ ပိူၼ်ႈႁႂ်ႈဢဝ်ၼင်ႇပၢတ်ႈသၢမ် မႃးၵိၼ်ၶႃႈ မႃးၽႄႈပဵၼ်သၢမ်ပုၼ်ႈ။ ပေႃး 24 မႃးၽႄႈပဵၼ်သၢမ်ပုၼ်ႈ ပုၼ်ႈၼိုင်ႈၵေႃႈ 8 ၼႃႇလီႇ ထႅင်ႈပုၼ်ႈၼိုင်ႈၵေႃႈ 8 ၼႃႇလီႇ ထႅင်ႈပုၼ်ႈၼိုင်ႈၵေႃႈ 8 ၼႃႇလီႇ။ ဢဝ်ပႅတ်ႇသၢမ်တူဝ်မႃးၼႆၵၼ်ယဝ်ႉ မၼ်းၵေႃႈတေပွင်လေႃးပဵၼ် 24။ ပေႃးပွင်လေႃးပဵၼ် 24 8 ၼႃႇလီႇ ႁႂ်ႈႁဝ်းၶႃႈၼၼ်ႉ ႁူႉၸၵ်းလပ်း ႁူႉၸၵ်းၼွၼ်း ႁူႉၸၵ်းလိုဝ်ႈဢဝ်ဢဵၼ်ဢဝ်ႁႅင်း။ ထႅင်ႈ 8 ၼႃႇလီႇၼၼ်ႉ ႁႂ်ႈႁဝ်းႁဵတ်းၵၢၼ်ႁဵတ်းငၢၼ်း တႃႇႁႃလဵင်ႉတွင်ႉလဵင်ႉၼႃႈႁိူၼ်းတႃယေး။ ထႅင်ႈ 8 ၼႃႇလီႇၼၼ်ႉ တႃႇႁဝ်းတေယူႇၸွမ်းၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၼႆႉ ယူႇၸွမ်းၸူႉႁၵ်ႉ ၵေႃႉႁၵ်ႉၵေႃႉတမ်းၸႂ် ယူႇၸွမ်းပေႃႈၸွမ်းမႄႈ လူလွမ်လုမ်းလႃး မူၼ်ႈပျေႃႇတေႃႇၵၼ်ၼႄႇ ႁွင်ႉၵႂၢမ်းၸွမ်းၵၼ်ၼႄႇ ၵႂႃႇလႄႇၵိၼ်ၶဝ်ႈၵိၼ်ၼမ်ႉၸွမ်းၵၼ်ၼႄႇ ပွင်လေႃးၵၼ် 8 လႄႈ 8 ဢဝ်မႃးပဵၼ်ၼင်ႇပၢတ်ႈသၢမ် ပွင်လေႃးၵၼ်ယဝ်ႉၵေႃႈ ၵုၼ်းၵၼ်ၶိုၼ်ႈမႃးပဵၼ်ယူႇ 24။ ၼၼ်ႉယဝ်ႉ ၼႂ်းဝတ်ႉတသင်ႇသရႃႇ ပၢၼ်ပဵၼ်ၵူၼ်း ပိူၼ်ႈႁႂ်ႈမေႃၶိုင်ပွင်ၼင်ႇၼႆ ဢမ်ႇၸႂ်ႈၶေႃႈႁၢမ်ႈသီး ပီႈၼွင်ႉႁဝ်းၶႃႈၼေႃႈ။ ပၼ်ႁႅင်းၸႂ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ မေႃၶိုင်ပွင် ပီႈၼွင်ႉတႆးႁဝ်းၵေႃႈ တေယေႃးၵႃႇၵေႃႈ တေဢမ်ႇၼမ် တၢင်းၵျၢင်ႉတၢင်းၵမ်ၵေႃႈ တေၸိုဝ်ႈၸႂ်ႈၼႂ်းသႃႇသၼႃႇ ပရိယတ်ႉတိသႃႇသၼႃႇ မေႃလိူၵ်ႈယွႆႈလူႉ ပတိပတ်ႉတိသႃႇသၼႃႇ။ တၢင်းၵျၢင်ႉတၢင်းၵမ် တီႈႁဝ်းၼပ်ႉယမ်ၵူဝ်းၵႂၢႆႇ ပဵၼ်ၽွၼ်းလီတေႃႇတူဝ်ၸဝ်ႈၵဝ်ႇ။ ၵမ်းလိုၼ်းသုတ်းၵေႃႈ တေၶဝ်ႈၵႂႃႇယူႇၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႇယဵၼ်လူး ဢမ်ႇလႆႈပၢႆႈၽေးၶဵၼ်ဢၼ်ႇတရႄႇ တေတင်ႈလွင်ႈလႂ် ၶိုၼ်ႈယႂ်ႇမၢၵ်ႈမီးၵၼ် ၼၼ်ႉၶႃႈယဝ်ႉ။ ၸေႇတၼႃႇပဵၼ်ၼင်ႇၼႆဢေႃႈ။ သျႄးပၼ်ၼမ်ၼမ်ၶႃႈ ၸိူဝ်းၸမ်ပႆႇလႆႈသျႄးၵွၼ်ႇၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တၼင်းၼူၺ်ႇဝၼ်းတိတ်ႉ လႆႈယိၼ်းၸၢတ်ႈသႅင်တႆးၸွမ်းၵၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တၼင်းၼူၺ်ႇဝၼ်းတိတ်ႉ တီႈ 10 လိူၼ် 12 မႂ်ႇၶိုၼ်ႈ 10 ၶမ်ႈ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ မၼ်းတူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ၼမ်ႉၼွင် တွၵ်ႇၼမ်ႉဢဝေႇၸိ ဢမ်ႇလီႁဵတ်းၶႃႈ။ မိူၼ်ၼင်ႇၸိူဝ်းၸႃႉတီႈတေ တေၸႃႉပူၵ်းႁိူၼ်းလိူၼ်မူၼ်းၵၼ်ၼေႃႈ။ မိူဝ်ႈၼႆႉ ဢမ်ႇပႆႇလီၶုတ်းၶုမ်သဝ်လုမ်သဝ်ၵၼ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီတေၸႃႉႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ ပၢႆဢမ်ႇပေႃး မိူဝ်ႈၼႆႉ ႁွင်ႉၶွၼ်ၶွၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵူၼ်းၶႃႈ။ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉသုတ်ႉၶၢႆႉမႃးယူႇႁိူၼ်းလဵဝ်ဝၢင်းလဵဝ်ဝၢၼ်ႈလဵဝ်ၵၼ် ဢမ်ႇလီတေၸႃႉတေၼႃႈႁိူၼ်းတႃယေး တႅပ်းတတ်းၸႂ်ဢဝ်ၵၼ်ပဵၼ်ၽူဝ်ပဵၼ်မေး တေႃႉၶူဝ်းလဵင်းယူႇၵိၼ်ၵၼ်ပဵၼ်ၼႃႈႁိူၼ်းတႃယေး ဢမ်ႇလီႁဵတ်းလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းၽီၵိၼ်ၵူၼ်း မၼ်းတေပေႉၵိၼ်ၵၼ် ပီႈၼွင်ႉႁဝ်းၶႃႈ။ လွင်ႈတေၼႃႈႁိူၼ်းၵေႃႈ ပိူဝ်ႈႁူပ်ႉထူပ်းၺႃး ပဵၼ်ဝၼ်းမႁႃႇသရေႃးၵ ၶူတ်ႉၶဝ်ႈၶူတ်ႉဢွၵ်ႇဢႃႈ ႁိူဝ်ႉပႅတ်ႈလၢႆလၢႆ ၵူၼ်းၸၢႆးၵေႃႈသုမ်းငိုၼ်းသုမ်းၶမ်းလၢႆလၢႆ ၼၢင်းယိင်းၵေႃႈသုမ်းပၢၼ်သၢဝ်ပႅတ်ႈလၢႆၼၼ်ႉလူး။ ပေႃးၸိူင်ႉၼင်ႇၼၼ် လွင်ႈတေၼႃႈႁိူၼ်းတႃယေး မိူဝ်ႈၼႆႉလီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈဝႃႈ တၢင်းႁိူင်းပိူင်းသႂ် ၽြႃးတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈ ႁူၵ်းႁူၵ်းပၼ်ႇၶိုၼ်ႈဢေႃႈ။ ဝၼ်းလီၼိမ်ပဵင်းၵေႃႈ ပဵၼ်ဝၼ်းလွတ်ႈလႅဝ်း မီးယၢၼ်သူႇၽေးၵဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈၶွင်ႁဝ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ယဝ်ႉၵေႃႈ ပၢႆပေႃးၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈၼၼ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇတႃႇႁဝ်းၶႃႈ ယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၸႃႉၸိူဝ်းၼႆႉ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃႇ သီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႇ။ လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း မိူၼ်ၼင်ႇသိူဝ်လႄႈဝူဝ်း ဝူဝ်းလႄႈသိူဝ်ၼႆႉ မၼ်းပဵၼ်ယၢၼ်သူႇၵၼ်ၺႃးၵၼ် မိူဝ်ႈလႂ်တီႈၵိၼ်ၺွပ်းၵိၼ်ႁႅမ်ၵိၼ်ယူႇတႃႇသေႇ။ ၵူၺ်းၼႃႇဝႃႈ ဢၢင်ႈၵႃႇထႃႇပုၵ်ႉၼႆႉ ၼင်ႇႁိုဝ်တေမီးတၢင်းမဵတ်ႉတႃႇဢီးလူတေႃႇၵၼ်။ သိူဝ်လႆႈႁၼ်ဝူဝ်းၵေႃႈ မီးတၢင်းမဵတ်ႉတႃႇဢီးလူ၊ ဝူဝ်းၵေႃႈ ဢမ်ႇၺႃးႁႅမ်ၺႃးငႅၼ်း ႁႂ်ႈလႆႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ၸႂ်ၵႂႃႇၼႃႈ။ မႅဝ်းလႄႈၼူ ၼူလႄႈမႅဝ်းၵေႃႈ ပဵၼ်ယၢၼ်သူႇၵၼ်၊ ၺႃးၵၼ်မိူဝ်ႈလႂ် လမ်းတီႈၵိၼ်ၺွပ်းၵိၼ်ႁႅမ်ၵိၼ်ၵၼ်ယူႇတႃႇသေႇ။ ဢၢင်းပူၵ်းၵႃႇထႃႇပုၵ်ႈၼႆႉၵေႃႈ တႃႇဝုၼ်ႇပုၼ်ႈၽွၼ်း ႁႂ်ႈမီးတၢင်းမဵတ်ႉတႃႇဢီးလူတေႃႇၵၼ်။ မႅဝ်းထိုင်မဵတ်ႉတႃႇတေႃႇၼူ ႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ၸႂ်ၵႂႃႇၼႃႈ။ မိူၼ်ၼင်ႇၵူၼ်းႁဝ်းၶႃႈ ႁဝ်းၶႃႈၵိူတ်ႇမႃး ယုင်ႈၼမ်ႉတွၼ်းၽွၼ်းလီ ႁဝ်းဢမ်ႇၼမ်လိူင်ႇပဵင်း မိူၼ်ၼင်ႇပိူၼ်ႈ ႁဝ်းတေယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇသြႃႇသမႃးၼေႃႈ၊ ၽူႈယႂ်ႇၵူၼ်းလူင်ၼေႃႈ၊ ပေႃႈလဵင်ႉမႄႈလဵင်ႉၼေႃႈ၊ ပူႇၵႄႇပူႇၵၢင်ႉ ဢုၵ်ႉၵထၼေႃႈ၊ လွင်ႈဝႂ်ႁဝ်းၼေႃႈ၊ လွင်ႈလိၵ်ႈလွင်ႈလၢႆး လွင်ႈၼႃႈၵၢၼ် လွင်ႈလုၵ်ႈလၢင်း တေလႆႈႁဵၼ်းလိၵ်ႈႁဵၼ်းလၢႆးၼေႃႈ။ ႁဝ်းတေယွၼ်းတၢင်းမဵတ်ႉတႃႇဢီးလူတေႃႇပိူၼ်ႈ ၼင်ႇႁိုဝ်ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း။ မိူၼ်ၼင်ႇမႅဝ်းမဵတ်ႉတႃႇတေႃႇၼူ မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း ၵွပ်ႈပိူဝ်ႈဝႃႈ ႁႂ်ႈပီႈၼွင်ႉတႆး လႆႈၼပ်ႉယမ်ၵူဝ်းၵႂၢႆႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး လုၵ်ႈလၢင်းၼၢင်းမေးယဝ်ႉ တူၵ်းဝၢၼ်ႈလႂ်မိူင်းလႂ် ၵႂႃႇတၢင်းလႂ်ပႆတၢင်းလႂ် ၼင်ႇႁိုဝ်ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း။ ၸေႇတၼႃႇပဵၼ်ၼင်ႇၼႆၶႃႈ။ မိူၼ်ၼင်ႇၽယွင်းၼႆႉ ဝႃႈၸႃႉသထေး ႁိူၼ်းယေးငိုၼ်းၶမ်းၼမ် ဢဝ်တႃးသီႇသူပ်းယဝ်ႉ မွင်းၵေႃႉၸွင်ႇႁၼ်ၶႃႈ။ မိူဝ်ႈၶႂ်ႈလႆႈၵၼ်ၼႆႉ ထူၼ်ႈဢလူဝ်ႇလူဝ်ႇ ၵူၼ်းၸၢႆးၶႂ်ႈလႆႈၼၢင်းယိင်း ၼၢင်းယိင်းၶႂ်ႈလႆႈၵူၼ်းၸၢႆး ဢဝ်ဢီႈသင်မႃးလႅၵ်ႈၵေႃႈလႆႈသဵင်ႈ။ မိူဝ်ႈတိုၵ်ႉၶႂ်ႈလႆႈပိူၼ်ႈ ၵူၺ်းၼႃႇဝႃႈ ပေႃးလႆႈလွၼ်ၶူဝ်းလွၼ်လဵင်း လႆႈသုမ်းၼိူဝ်ႉသုမ်းတူဝ်ပၼ်ၵၼ်ယဝ်ႉ မီးလုၵ်ႈမီးလၢင်းယဝ်ႉ တေဢုပ်ႇတေႃႇၵၼ်ၼႄႇ မိူၼ်ၼင်ႇၵႂၢႆးငၢၼ်တေတေႃႇၵၼ်ၼႄႇ လၢတ်ႈၶေႃႈသွင်ၶေႃႈလေႃႉသႂ်ႇၵၼ် လႃႇၽႅဝ်ပေႃႈၽႅဝ်မႄႈ လႃႇၽႅဝ်ၸိူဝ်ႉၽႅဝ်ၶိူဝ်းပုၼ်ႉ ထၢင်ႇလဵၵ်ႉထိူမ်လူင်ၵၼ် ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၵုသူဝ်ႇဢလၢင်း ၵုသူဝ်ႇၵဝ်ႇ ၸၢတ်ႈဢွၼ်ႇလႄႈပၢၼ်ဢွၼ်ႇ တီႈလႆႈႁဵတ်းႁၢင်ႈသၢင်ႈပွင် သုတ်းတွင်းတိူင်ႇ ႁူမ်ႈႁွမ်းပွင်ၵၼ်မႃး မၼ်းမဝ်မၢင် မၼ်းဝဝ်းမၼ်းမွင် တူၵ်းထွင်ႈတီႈလႂ်ၵေႃႈ ၵမ်ႈၽူဝ်ပေႉၵိၼ်မေး မေးပေႉၵိၼ်ၽူဝ်ဝႃႈ လႃႇထႃႉႁင်းၵၼ် ၵိၼ်ႁင်းၵၼ်ဝႃႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီၼႆလႄႈ ပေႃးၸိူင်ႉၼင်ႇၼၼ် ၽယွင်းဝႃႈၸႃႉသထေး ႁိူၼ်းယေးငိုၼ်းၶမ်းၼမ် ပူႇႁဝ်းၼၢႆးႁဝ်း ၶိုင်ပွင်ထတ်းသၢင် ၵေႃႇတင်ႈပူၵ်းတင်ႈဝႆႉ မိူၼ်ၼင်ႇသၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပဵၼ်သၢႆမႁႃႇမဵတ်ႉတႃႇ ဢမ်ႇၸႂ်ႈၼမ်ႉမၼ်းၽီလူးၽီၽၢႆး ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပိူၼ်ႈၽူဝ် ႁဝ်းၼႆႉတေလၢတ်ႈဢီႈသင်ၵေႃႈ ဢမ်ႇမီးၶေႃႈႁၢမ်ႈၽင်ႉသတိႁေပွၵ်ႈ တၼ်းလႃႇလႃႇ တၼ်းထႃႉထႃႉ တၼ်းပွင်ႉပွင်ႉ ႁင်းပိူၼ်ႈ တၼ်းၵိၼ်ၵေႃႈၵိၼ်ႁင်းၵူၼ်းၵေႃႉၼၼ်ႉၵေႃႉၼႆႉ ၵိၼ်ႁင်းတူဝ်ၸဝ်ႈၵဝ်ႇ ၵိၼ်ႁင်းလုၵ်ႈႁင်းမေးဝႃႈ ၵေႃႉတီႈပဵၼ်မေးသူပ်းၼမ်ၵႂၢမ်းယၢဝ်းဝႃႈ ၵၢၼ်ႁင်းဢမ်ႇႁဵတ်းဝႃႈ ၵမ်းၵေႃႈလႃႇ ၵမ်းၵေႃႈထႃႉဝႃႈ ၸႃႉၸိူဝ်းၼႆႉ တၢင်းမိူၵ်ႈတၢင်းၵျၢမ်း ပေႃႇမႃးၼႂ်းမၼေႃးၵၢမ်ႇ ၵမ်းၼၼ်ႉ ၵႃႇယၵၢမ်ႇၵေႃႈ ပိူင်ဝႃႈ ၵမ်းထုပ်ႉပေႃႉႁႅမ်ငႅၼ်းတေႃႇ တူဝ်ၸဝ်ႈၵဝ်ႇၵေႃႈယဝ်ႉ လုၵ်ႈလၢင်းလုၵ်ႈလၢၼ် ဢုၵ်ႉၸႃႇပိၵ်ႉၸေးၵေႃႈယဝ်ႉ ဝၸီႇၵၢမ်ႇၵေႃႈ လႃႇလီလႃႇၵႂႃႇယဝ်ႉ။ ပေႃးၸိူင်ႉၼင်ႇၼၼ် ၽယွင်းဝႃႈၸႃႉသထေး ႁိူၼ်းယေးငိုၼ်းၶမ်းၼမ်ၼႆႉ ပေႃးႁဝ်းလႆႈမေႃတႃႉယဝ်ႉ မေႃၼပ်ႉယမ်ၵူဝ်းၵႂၢႆႇယဝ်ႉ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ မၼေႃးၵၢမ်ႇႁဝ်း မၼ်းတေမူတ်းသႂ်သေလႄႈ ၸႂ်ႁဝ်းမၼ်းၸႅတ်ႈၸၢင်ႇယဝ်ႉႁိုဝ် ၵမ်းၼၼ်ႉ တၢင်းလၢတ်ႈႁဝ်းၵေႃႈ တေလၢတ်ႈဢီႈသင်။ ဢူဝ်ႈ ဢၼ်ၼႆႉၵေႃႈ ဢမ်ႇတၼ်းလီလၢတ်ႈၼေႃႈ ၵႂၢမ်းၶေႃႈၼႆႉၼေႃႈ ဢမ်ႇတၼ်းလီၵိၼ်ႁင်းၽႂ်လႂ်ၼေႃႈ ဢမ်ႇတၼ်းလီလႃႇႁင်းၽႂ်လႂ်ၼေႃႈ လုၵ်ႈၵဝ်ၼေႃႈ မၼ်းတေပဵၼ်လုၵ်ႈမူလုၵ်ႈမႃၵေႃႈ ပဵၼ်လုၵ်ႈၵဝ်ၼေႃႈ ၵေႃႈဢမ်ႇတၼ်းလီလႃႇ ၵေႃႈတၼ်းပၼ်ႁႅင်းၸႂ်ၼေႃႈ။ ဢူဝ်ႈ ၽူဝ်ၵဝ်ႁႃလဵင်ႉၵဝ်ယူႇတႃႇသေႇ ၵဝ်တၼ်းလီပၼ်ႁႅင်းၸႂ် ယုမ်ႉယုမ်ႉယၢႆႈယၢႆႈ ပၼ်ဢမျၢတ်ႈၼမ်ႉတွၼ်းတေႃႇၽူဝ်ၼေႃႈ။ ဢူဝ်ႈ မေးၵဝ်သၵ်းၶူဝ်းလွႆးလဵင်း လူလွမ်လုမ်းလႃးလုၵ်ႈလၢင်း ပတ်းၽဵဝ်ႈႁိူၼ်းယေး ဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ မၼ်းၵေႃႈပဵၼ်မေးၵဝ်ၼေႃႈ ဢမ်ႇၸႂ်ႈၽႂ်လႂ်ၼေႃႈ။ ၸႃႉၸိူဝ်းၼႆႉ တၢင်းလီမၼ်းပေႃႇမႃးၼႂ်းမၼေႃးၵၢမ်ႇ မၢၵ်ႇႁူဝ်ၸႂ်သေလႄႈ ၵူၼ်းၵေႃႉၼၼ်ႉၵေႃႈ တေဢမ်ႇၽိတ်းပိူင်ႈႁိူင်းၵိူင်းၼႂ်းဝၸီႇၵမ်ႇဢပျၢတ်ႈ ပီႈၼွင်ႉႁဝ်းၶႃႈ။ ၸွင်ႇႁၼ်ၶႃႈ ၸိူဝ်းၸႃႉၼပ်ႉယမ်ၵူဝ်းၵႂၢႆႇမႃး ၸူမ်းၼႃႇပေႃႈၸေးလေး ပီႈၼွင်ႉမိူင်းၽၢင် ပီႈၼွင်ႉတၢင်းမႄႈၸူဝ်ႈသၼ်သၢႆး ၸွင်ႇႁၼ်ၶႃႈ။ ၵွပ်ႈပိူဝ်ႈမိူဝ်ႈပူၼ်ႉမႃး မေးပိူၼ်ႈၼႆႉ ၶီႈပွင်ႉၶီႈလႃႇၶီႈထႃႉ ၺႃးႁၢင်ႈထုၵ်ႇႁူမႅၼ်ႈၸႂ်ၼႆႉ ၵိၼ်ႁင်းပိူၼ်ႈထႅင်ႈ။ ၵႂၢမ်းၵိၼ်ၼႆႉ မၼ်းပဵၼ်ပုၼ်ႈၽွၼ်းလီၼႃႇ တေႃႇတူဝ်ႁဝ်း။ မိူဝ်းၼႃႈ ပီႈၼွင်ႉႁဝ်းၶႃႈ မွင်ပေႃး မၼ်းတၼ်းတူၵ်းသႂ်ႇတူဝ်ႁဝ်း ၵူၺ်းၼႃႇ ၵႂႃႇတူၵ်းသႂ်ႇတီႈလုၵ်ႈတီႈလၢၼ်ပုၼ်ႉ မၼ်းပဵၼ်ၼင်ႇၼႆ။ ပေႃးၸိူင်ႉၼင်ႇၼၼ် ၸေႇတၼႃႇဢဝ်မႃးၶိုင်ပွင် ပဵၼ်တီႈၼပ်ႉယမ်ၵူဝ်းၵႂၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၵွပ်ႈပိူဝ်ႈဝႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ မၼေႃးၵၢမ်ႇတေမူတ်းသႂ် ၸႂ်မၼ်းၸႅတ်ႈၸၢင်ႇယဝ်ႉႁိုဝ် တၢင်းလႅင်းပၢင်ႇထွင်ႇပိူင်ပၼ် ၵႃႇယၵၢမ်ႇ ဝၸီႇၵၢမ်ႇထႅင်ႈ ဢလူဝ်ႇလူဝ်ႇလူဝ်ႇ မၼ်းႁဵတ်းႁႂ်ႈၵႂႃႇတၢင်းလႂ်ပႆတၢင်းလႂ် ပီႈၼွင်ႉတႆး ယုမ်ႉယုမ်ႉယၢႆႈယၢႆႈ သူပ်းမေႃဢႃႇၼႃႇမေႃယုမ်ႉ ၵူၼ်းၵႃႉၼၢႆးၶၢႆဝႃႈ ၸႃႉၸိူဝ်းၼႆႉ ၽူႈႁွင်ႉၵႂၢမ်းဝႃႈ ၸႃႉၸိူဝ်းၼႆႉ ပိူၼ်ႈထိုင်လႄႇၵၼ်ၵူဝ်းၵႂၢႆႇ ၽယွင်းဝႃႈ ၸႃႉသထေး ႁိူၼ်းယေးငိုၼ်းၶမ်းၼမ်လူး ပိူၼ်ႈၵႂႃႇၵႃႉၵႂႃႇၶၢႆ ၸွမ်းၵႄႈၵၢင်ၵၢတ်ႇ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈ ပေႃးပိူၼ်ႈလႆႈတႃးယဝ်ႉၼႆၵေႃႈ သူပ်းမေႃဢႃႇၼႃႇမေႃယုမ်ႉ လၢတ်ႈဢၼ်လႂ် ၶၢႆဢၼ်ၼႆႉဢေႃႈ ဢၼ်ၼၼ်ႉၵႃႈၼႆႉဢေႃႈ ဢၼ်ၼႆႉၵႃႈၼႆႉဢေႃႈ သူပ်းမေႃဢႃႇၼႃႇမေႃယုမ်ႉ ပိူၼ်ႈၵေႃႈၸူမ်းသိူဝ်း တႃႇတီႈတေမႃးသိုဝ်ႉၶူဝ်းၵုၼ်ႇႁဝ်းလူး။ မိူၼ်ၼင်ႇမွင်ၵေႃႉ မေးၵႂႃႇၶၢႆၵၢတ်ႇ ၵႂႃႇပဵၼ်ၵူၼ်းၵႃႉၶၢႆ ၵူၼ်းၵႃႉၶၢႆၵုၼ်ႇယဝ်ႉ။ ၵေႃႉတီႈပဵၼ်ၽူဝ် ပဵၼ်ၵူၼ်းၶီႈၶႅၼ် ဢူဝ်ႈ ၵႂႃႇတၢင်းလႂ်ၵေႃႈ ၶႅၼ်ယူႇတႃႇသေႇ ၸႃႉၸိူဝ်းၼႆႉ ၸွင်ႇႁၼ်ၶႃႈ။ မိူဝ်ႈလဵဝ် လႆႈတၢႆလႅဝ်ႉ တင်းၽူဝ်တင်းမေး၊ ၽူဝ်ၵေႃႈပွင်ႇၸႂ်မေး မေးၵေႃႈပွင်ႇၸႂ်ၽူဝ်။ ၵမ်းၼၼ်ႉၵေႃႈ ပီႈၼွင်ႉတႆးႁဝ်းၵေႃႈ ပဵၼ်ႁိူၼ်းပဵၼ်ယေးၵႂႃႇလူး၊ ဢမ်ႇၶႂ်ႈႁႂ်ႈၶႅၼ်ၵၼ် တေပွင်ႇၸႂ်တၢင်းပဵၼ်ယူႇ။ ၼၼ်ႉလူး ၸေႇတၼႃႇပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈလႂ်ၵေႃႈ တွင်ႈထၢမ်တီႈၼၼ်ႈ။ ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ပီႈၼွင်ႉႁဝ်းၶႃႈၼေႃႈ။ တေၸႃႉတႃႉ မိူဝ်ႈၼႆႉ မိူဝ်ႈၽုၵ်ႈ ၶႅမ်ႉၼႃႇ၊ ဢမ်ႇၼၼ် တေၵႂႃႇ တေၸႃႉတႃႉ ၼႂ်းဝၼ်းလိူၼ်မူၼ်းၵေႃႈလႆႈၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 15 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ပေႃးလွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၶႅမ်ႉလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ မိူဝ်ႈၼႆႉ။ မိူဝ်ႈၼႆႉ ၸိူဝ်းၸႃႉတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈ တေပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ။ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ၊ သၢႆမႁႃႇမဵတ်ႉတႃႇယႂ်ႇလူင် ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ပေႃးပဵၼ်တီႈၵျွင်း လႆႈတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ၊ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၼၼ် ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မိူဝ်းပူႇၸေႃႇတီႈၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမႄႈလိမ်းမႄႈတႅင်ၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႉၸုင်ႇယဝ်ႉၼေႃႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းထုၵ်ႇၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းထုၵ်ႇၺႃး ၼႂ်းဝၼ်းဢင်းၵႃး ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွၵ်ႇမူၼ်ႈတူၼ်ႈၸႂ်ပၼ် မႄႈထဝ်ႈတီႈယူႇတၢင်း ဝၢၼ်ႈမိူင်းမွၵ်ႇၸၢမ် ၶႂ်ႈထွမ်ႇယိၼ်းၼမ်ၵႂၢမ်း ၸၢႆးသၢမ်လဝ်ႈ ဢၢႆႈသၢမ်လဝ်ႈ ၸွမ်းၵၼ်ၶႃႈ သျႄးပၼ်ၼမ်ၼမ်ၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼႆႉ ဢၼ်ၵဝ်သႂ်ႇၸူး ဢၼ်ၵဝ်ၼႆႉၵေႃႈ ၵွႆဝႆႉ။ မိူဝ်ႈၼႆႉ တေၵႂႃႇႁႃမႄႈၼႃႇလီႇ သႂ်ႇၸူး ဢၼ်ၵဝ် ၵႂႃႇၼႂ်းဝဵင်း ဢၼ်ၵဝ်။ ဢူဝ်း ပဵၼ်ၽႂ်ၼႆႉ တေၵႂႃႇလႂ်ၼေႃႈ။ တေၵႂႃႇဝဵင်းၶႃႈ။ ၼွင်ႉတေၵႂႃႇႁဵတ်းသင်ဢၼ်ၼၼ်ႉ။ ၶႃႈၶဝ်ၼႆႉၵေႃႈ ၵွႆႁေ သမ်ႉႁၢင်ႈသႂ်ႇၸူး ၼွင်ႉၼႆႉၵေႃႈ သမ်ႉၶၢတ်ႇဝႆႉၶႃႈ တေၵႂႃႇမႄးသႂ်ႇၸူးႁေ ၼႃႇလီႇၶႃႈ။ ဢေႃႈ ၼၼ်ႉၼႃႇ မၼ်းၸၢင်ႈယၢပ်ႇၶႃႈ လႃႈ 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 ၵေႃႈတူၺ်းလူး လႃႈ ၵေႃႈတူၺ်းလူး။ တူၺ်းၶႃႈလႄႈ။ ဢေႃႈ ၶွင်ႁဵတ်းၸိူင်ႉၼႆ မၼ်းၸၢင်ႈယၢပ်ႇသင်ၼွင်ႉ။ ပီႈတေမႄးပၼ်ၼွင်ႉလႄႈ ပီႈတေမႄးပၼ်ၼွင်ႉလႄႈ။ ပီႈသင်ႇဝႃႈ မေႃမႄးၶႃႈ။ မေႃၵူႈမဵဝ်းဢႃႈ ပီႈၼႆႉၼႃႇ။ မဵဝ်းၼႆႉ ဢၼ်ပီႈမေႃ ဢမ်ႇမီးသေပွၵ်ႈ။ ၼၼ်ႉတႄႉ ယႃႇပေဝႃႈ ၼွင်ႉထၢင်ႇလဵၵ်ႉလိူဝ်ပီႈလႄႈ။ ပီႈမေႃ ၼွင်ႉယႃႇပေၼွင်ႉတၢင်း။ ဢေႃႈ ပေႃးဝႃႈ ၼွင်ႉၶႂ်ႈမႄးတီႈပီႈ ပေႃးၼႆတႄႉ ၵႃႈၶၼ်မၼ်းၵေႃႈ ပီႈဢမ်ႇပေႃးယႂ်ႇၼႃႇ။ ၸူမ်းသိူဝ်းတႄႉၶႃႈ။ ၵွပ်ႈၸိူင်ႉၼၼ်လႄႈၼႆ ပေႃးဝၼ်းတၼင်းၼႆႉ ဢီႇၼွင်ႉၵေႃႈ ၶိုၼ်းမႃးဢဝ်လႄႈ။ ပေႃးဝၼ်းၵႂႃႇသပၼ်ႇၼူၺ်ႇၵေႃႈ လႆႈမႄးယဝ်ႉၼႃႇ။ ပေႃးၸူးၸႂ်ၶႃႈၼွင်ႉတႄႉ တႃႇပီႈသင်ႇဝႃႈ မႄးပၼ်မိူဝ်ႈလဵဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆ ယူႇဝႃႈ ၵရိယႃႇမၼ်းၼၼ်ႉ ယုမ်ႇတဵမ်ၸုင်လႄႈ မၼ်းၸၢင်ႈႁဵတ်းဢေႇၼွင်ႉၼႃႇ။ ပေႃးဝႃႈ ဢၼ်ပီႈၶိၼ်းၼွင်ႉၼႆႉ ၼွင်ႉမႃးပႂ်ႉဝႆႉၵႃႈၼႆႉလႄႈ ပီႈတေဢဝ်မႃးပၼ်ၼွင်ႉ ႁဵတ်းၵႃႈၼႆႉလႄႈၼႃႇ။ ၼွင်ႉႁူႉတေၵႂႃႇတၼ်းၶႃႈလႃႇ ၼႆပီႈဢိူၺ်းၼႆ။ ပေႃးၼႆ ပီႈတေမိူဝ်းသူင်ႇပၼ် ၵႃႈႁိူၼ်းၵေႃႈလႆႈယူႇၼႃႇ။ လႄႈၵေႃႈ ၶၼ်မၼ်းတႄႉ ပီႈဢမ်ႇပေႃးၼမ်တၢၼ်ႇပိူၼ်ႈ။ ဢေႃႈ ၸူမ်းသိူဝ်းတႄႉၶႃႈ။ ပေႃးၼႆ ႁိူၼ်းၼွင်ႉၶဝ် မီးတၢင်းလႂ်ပုၼ်ႉၼႃႇ။ မီးဝၼ်းတူၵ်းၵျွင်းၶႃႈ။ ဢိူဝ်ႈ လီဢႃႈ ပေႃးၼႆ။ ပီႈသင်ႇမိူဝ်းသူင်ႇပၼ်တႄႉတႄႉၶႃႈ။ ဢေႃႈ ယႃႇပေၼွင်ႉတႃႉ ယႃႇပေၼွင်ႉတႃႉ ၼွင်ႉ လွင်ႈဝႃႈပီႈၼႆႉ လွင်ႈပိၺ်ႇၺႃႇမဵဝ်းသင်သေ ဝႃႈပီႈမေႃၼႃႇ။ ဢေႃႈ မိူဝ်ႈယၢမ်းၼၼ်ႉၼႆႉ ၵႃးၵေႃႈပီႈမေႃႁေႃႈၵၼ်ၼႃႇ။ ၵေႃႈလိင်ႇပျၢၼ်ႇပီႈလႅင်းႁေႃႈၼၼ်ႉ ယထႃးၼႆႉ ပီႈႁေႃႈပွင်ဢဝ်မႃးၶၢတ်ႇပႅတ်ႈၵၢင်တၢင်းၵွၼ်းႁေလႄႈ ၸၢင်ႈႁေလႄႈ ပိူၼ်ႈၽိုၵ်းပႅတ်ႈပီႈ။ ပီႈလႄႈတႄႉ ပီႈမႄးၵိၼ်ၼႃႇလီၵႅတ်ႇၵႅတ်ႇၶဝ် သမ်ႉႁဵတ်းၵိၼ်ၸၢင်ႈၶမ်းမိူၼ်ၼင်ႇၸိူင်ႉၼႆၼေႃႈၵေႃႈ။ ပေႃးၼႆ ၼွင်ႉဢမ်ႇၵႂႃႇၶႃႈ ၼႂ်းဝဵင်းသွၼ်ပီႈသင်ႇႁဝ်း မႄးပၼ်ယႂ်ႇ။ ဢိူဝ်ႈ လႆႈ လႆႈ လႆႈ။ ဢေႈ ၼွင်ႉယႃႇပေၼင်ႈတၢင်း ပေႃးၼႆ ပီႈတေၵႂႃႇၵၼ်ၼႃႇ ၼွင်ႉၼႃႇ။ ဢေႃႈ လႆႈ လႆႈၶႃႈ။ ၵၢၼ်ပီႈလူဝ်ႇႁႂ်ႈမၼ်းလူဝ်ႇမီးၶမ်းမႃးသင်ၼႆ မၼ်းၼမ်ဢိတ်းၵႂႃႇ။ ဢေႃႈ လႆႈ လႆႈၶႃႈ။ ဢေႃႈ ၼၼ်ႉ ၼၼ်ႉၼႃႇ။ Goodbye, come on. တႃႇတႃႇ။ ၼႆႉ ၼႆႉ။ ယင်းဢေႈ ၸိုင်ၼႆႉ။ ဢိူဝ်ႈ ၵူၺ်းသူၶၢႆသွႆးၼႆႉ သူဢမ်ႇၶႂ်ႈလႆႈၼႃႇ။ ဢလူဝ်း ၶႂ်ႈလႆႈဢိူဝ်ႈ။ ဢိူဝ်ႈ ၼႃႇလီႇလူင်ၵေႃႈမီး။ ဢလူဝ်း သူၼႆႉၼေႃႈ ၵွၼ်ႇၼိုင်ႈၵမ်းၼႆႉ မႃးၼိုင်ႈမဵဝ်းၼႆႉ။ ဢိူဝ်ႈ ၼၼ်ႉဢဝ်သူၶႂ်ႈ ဢိူဝ်ႈ ဢၢႆႈသၢမ်လဝ်ႇ ဢၢႆႈသၢမ်လဝ်ႇ ဢၼ်ဝႃႈတႄႉ မီးပီၼႆႉၵေႃႈ လႆႈလွၵ်ႇၶဝ်တၢင်းႁွင်ႇတၢင်းတႂ်ႈဝႃႈၼၼ်ႉ ၶဝ်ပေႃးၶႂ်ႈမႃးႁဵတ်းမေးၼွႆႉၵေႃႈ ၼၼ်ႉ။ ၸႂ်ႈတႄႉ ဢၵျၢင်ႉၺၢၼ်ႇသူပႆႇမႃးလီၼႃႇၼေႃႈ။ ပိၺ်ႇၺႃႇၼႆႉၽၢႆ ပိူၼ်ႈပေႃးဝႃႈၼႃႇ ပေႃးလႆႈႁဵတ်းမေးသၢမ်လဝ်ႇၼႆ ဝၼ်းၼၼ်ႉတႄႉ မိူဝ်ႈပီၵႃႈလီႁႃ မူႇႁႃၽၢၼ်ႉ ယၢမ်ႈၸႂ်ယၢမ်ႈလႆႈၵိၼ်ၼိူဝ်ႉသူမ်ႈလိူင်ဝႃႈ ယၢမ်ႈလႆႈၼုင်ႈၶူဝ်းလိူင်ဝႃႈ သူပေႃးၼၼ် ဢၢမ်းႁဝ်းတႄႉတႄႉလႄႈ ၸိူဝ်းၼၼ်ႉ။ ၸႂ်ႈတႄႉ ၸႂ်ႈတႄႉ ၵႃႈလီဢၢမ်းတႄႉၼေႃႈ သူၵေႃႈဢဝ်ၵႃႈလႂ်မႃးၼႆ ၸဝ်ႈၵေႃႈတင်းဢၢမ်းသူ။ ဢေႃႈ ၶျေႃးဢေး ဢၼ်ယူႇတၢင်းႁွင်ႇၵျွင်းမႃးၼႃႇ သူၶဝ်။ ဢေႃႈ မၼ်းဝႃႈ ၼႆႉ သိုပ်ႇတေလႃႇ သၢႆၶၢတ်ႇဝႆႉၼႃႇ ၼႃႇလီႇယဝ်ႉၼႆ။ ဢၢႆႈသၢႆသွႆးဢၼ်ၼႆႉၵေႃႈ ဢပွင် ဢငၢၵ်ႈၵႂႃႇႁေလႄႈ မၼ်းၸႂ်ႈဢၼ်ၼၼ်ႉၵႂႃႇမႄးၵႂႃႇ။ ႁဝ်းလႅၼ်ႁေဝႃႈ ႁဝ်းတေမိူဝ်းမႄးပၼ်မႂ်းလႄႈ ဢီႈၼွင်ႉမႂ်းပႆႇမႆႈၸႂ်။ ၵေႃႈမေႃၵူႈမဵဝ်းမႃး ၶဝ်ဝူၼ်ႉတူဝ်ယထႃးၵေႃႈ ယၢမ်ႈႁေႃႈၵၼ်ၵေႃႈဝႃႈၼႆ မၼ်းဢဝ်သူၶဝ်။ ဢၼ်ၼႆႉသူၵႂႃႇလႅၼ်ပိူၼ်ႈမႃး ပေႃးပိူၼ်ႈမႃးလႅၼ်ႁဝ်းၵႂႃႇလႃႇ သူဢမ်ႇတေႁဵတ်းတီႈပိူၼ်ႈလႃႇ သူၸိူင်ႉဝႃႈ။ တႄႉတႄႉမႃး ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ ၸိူဝ်း ဢၼ်ၸိူဝ်းဝႃႈၼႆႉ ၸိုင်ၸႂ်ႈၵူႈမဵဝ်းတႄႉမႃး။ ပေႃးပဵၼ်ၼၼ်ၵေႃႈ ႁဝ်းလူဝ်ႇၶိုၼ်းၵႂႃႇသူင်ႇဝႆႉယူႇ ပေႃးၼႆသူၼေႃႈ။ ၶိုၼ်းဢဝ်ၵႂႃႇသူင်ႇဝႆႉ သူင်ႇလႆႈလီ။ ဢႃႈ ယူႇ ယူႇ ႁဵတ်းၵမ်းလႂ်ၵေႃႈ ႁႃပႆသၢင်ႇထုၵ်ႇဢေႈ။ ပေႃးၼႆ ႁဝ်းတေၵႂႃႇသူင်ႇဝႆႉ ပေႃးၼႆသူ။ ဢဝ်ၵႂႃႇသူင်ႇဝႆႉလႃႈၼႃႈ။ ၵႂႃႇၼႃႈ။ ဢဝ်လႄႈ။ ၸူမ်းတီႈတီႈၶႃႈ ၶႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၶေႇၸူး ယႂ်ႇယႂ်ႇၼမ်ၼမ်ၵၼ် တေႃႇတေႃႇ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃးႁဝ်းၶႃႈ မွင်ၸဝ်ႈမွင်ပႃး လႆႈသပ်းလႅင်း ဢုပ်ႇဢူဝ်းတိူင်ႇပၢင်ႇ လႅၵ်ႈလၢႆႈပၢႆးႁူႉပၢႆးမေႃ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢမ်ႇတၼ်းလႆႈဢုပ်ႇဢူဝ်းၵၼ် တႅတ်ႈၼႅတ်ႈတႅတ်ႈတေႃးလီၵေႃႈ ၵၼ်တေႃႇတေႃႇၶႃႈ။ ၶႃႈႁဝ်းလႆႈလိုဝ်ႈလႆႈၵိုတ်းတၼ်းယဝ်ႉၵေႃႈ တေတွႆႇသၢႆမၢႆၽူင်း ပဵၼ်ပွၵ်ႈမိူဝ်းႁႃ ၸဝ်ႈႁဝ်းၶႃႈလႄႈ ပီႈၼွင်ႉႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၼႆႉၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇတႄႉတႄႉလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း၊ မႄႈဢၢႆးတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႈဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈ သႅင်ႇၸိၼ်းၸႅင်ႇၸေးသုတ်း မႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းသီၸွမ်ပိဝ်ထႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ ပွႆးၵထိင်ႇ ၶိၼ်းၵထိင်ႇၽွမ်ႉႁူမ်ႈ တေမီးၶိုၼ်ႈၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 လိူၼ် 12 မူၼ်းၼႆႉၶႃႈ ဝၼ်းလိုၼ်းသုတ်းၼၼ်ႉၼေႃႈ တီႈၵျွင်းပဵင်းလူင် ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူ မိူဝ်းတီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူ ပုၵ်ႉၸေႃႇတီႈမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်း လွင်ႈဝႃႇၸႃႇၼမ်ႉၵႂၢမ်း မိူၼ်ၼင်ႇတီႈလႆႈလွမ်မုၼ်တူၼ်ႈၸႂ်ပၼ်မိူဝ်ႈၵႆႈ မၢင်ၵေႃႉၵေႃႈႁွင်ႉဝႃႈ ၸၢႆးသၢမ်လဝ်ႇ၊ မၢင်ၵေႃႉၵေႃႈႁွင်ႉဝႃႈ ဢၢႆႈသၢမ်လဝ်ႇ၊ မၢင်ၵေႃႉၵေႃႈႁွင်ႉဝႃႈ ဢၢႆႈသၢမ်လဝ်ႇ။ ၸႃႉၸိူဝ်းၼႆႉ မၼ်းပဵၼ်တၢင်းႁွင်ႉၸိုဝ်ႈၵၼ်ၶွင်ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ယွၼ်းသပ်းလႅင်းၼႄပၼ်တီႈၼႆႈဝႃႈ ၸိူဝ်းၸႃႉလႆႈတွင်ႈထၢမ်မႃး ၸိူဝ်းၸႃႉႁူႉၵေႃႈၵၼ်တေႃႇတေႃႇ ၸိူဝ်းၸႃႉပႆႇပွင်ႇၸႅင်ႈလႅင်းလီၵေႃႈ ယွၼ်းပိုၼ်ၽႄႈပျႃးၼႄပၼ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး။ လွင်ႈပိူၼ်ႈတေႁွင်ႉၵၼ်ဝႃႈ ဢၢႆႈ ဢၢႆႈၼႆႉၵေႃႈ ပွင်ႇဝႃႈ ၵေႃႉတီႈဢယွႆႇ ဢႃႇယုဢသၢၵ်ႈလဵၵ်ႉသေ တေလႆႈႁွင်ႉၵေႃႉတီႈဢယွႆႇ ဢႃႇယုဢသၢၵ်ႈၼမ်သေ ၼၼ်ႉပိူၼ်ႈႁွင်ႉဝႃႈ ပီႈဢၢႆႈ။ ဢၢႆႈၵႂႃႇတၢင်းလႂ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ပေႃးဝႃႈ ဢၢႆႈ ဢၢႆႈၼႆႉၵေႃႈ ပွင်ႇဝႃႈ ႁွင်ႉၸုပ်ႈသႅၼ်းလဵဝ်ၵၼ်ၼႄႇ ၵေႃႉတီႈမီးဢယွႆႇၼမ်သေ ႁွင်ႉၵေႃႉတီႈဢယွႆႇဢေႇၵႂႃႇၼႆႉ ပိူၼ်ႈထိုင်ႁွင်ႉဝႃႈ ဢၢႆႈ။ ပေႃးဝႃႈ ၸၢႆး ၸၢႆးၼႆႉၵေႃႈ ပဵၼ်ပိူၼ်ႈလႄႉၵၼ်ႁွင်ႉ ၼႂ်းၵႄႈၵၢင် ၸိူဝ်းၸႃႉမီးတၢင်းၼပ်ႉယမ်တေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၸုပ်ႈသႅၼ်းလဵဝ်ၵၼ်ၵေႃႈယဝ်ႉ ၵေႃႉလဵၵ်ႉႁွင်ႉၵေႃႉယႂ်ႇ ၵေႃႉယႂ်ႇႁွင်ႉၵေႃႉလဵၵ်ႉၵေႃႈယဝ်ႉ ၸႃႉၸိူဝ်းၼႆႉ ပေႃးႁွင်ႉဝႃႈ ၸၢႆးၼႆၵေႃႈ ႁွင်ႉလႆႈ ဢမ်ႇဝႃႈပဵၼ်သင်ႇ ထၢၵ်ႈၸၢင်ႉထၢၵ်ႈၵေႃႈယဝ်ႉ ပိူၼ်ႈလႄႉၵၼ်ႁွင်ႉၸၢႆး ဢၼ်ၼႆႉပဵၼ်ၵူၼ်းၸၢႆး။ ၵူၺ်းၼႃႇ ပေႃးပဵၼ်ၼၢင်းယိင်း ပိူၼ်ႈၵေႃႈႁွင်ႉဝႃႈ ၼၢင်းၼႄႇ ဢီႇၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၼၢင်းၼႆၵေႃႈ ပွင်ႇဝႃႈ ၼၢင်းဢွၼ်ႇ ယိင်းဢွၼ်ႇ ၸႃႉၸိူဝ်းၼႆႉၵေႃႈ တိုၵ်ႉပဵၼ်လုၵ်ႈဢွၼ်ႇယူႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပိူၼ်ႈႁွင်ႉဢီႇၼႆႉ ၵေႃႉတီႈမီးဢယွႆႇ ဢႃႇယုဢသၢၵ်ႈၼမ်သေ ပိူၼ်ႈတေႁွင်ႉဝႃႈ ႁွင်ႉလုၵ်ႈႁွင်ႉလၢၼ် ၸွင်ဝၢၼ်ႈၼွၵ်ႈၼႃးပၢင်ႇ တီႈၼၼ်ႈတီႈၼႆႈ ဢီႇၼၢင်း ၸႃႉၸိူဝ်းၼႆႉ ပိူၼ်ႈၵေႃႈႁွင်ႉၵၼ်။ ဢမ်ႇၼၼ်ၵေႃႈ တႆးၵေႃႉၼႂ်းၸုပ်ႈသႅၼ်းလဵဝ်ၵၼ် ယူႇႁူင်းႁဵၼ်းလဵဝ်ၵၼ် ၸၼ်ႉလဵဝ်ၵၼ် ပိူၼ်ႈတေႁွင်ႉၵၼ်ၼင်ႇၼႆ။ ၵူၺ်းၼႃႇဝႃႈ ပေႃးပဵၼ်ႁိူၼ်းပဵၼ်ယေးယဝ်ႉၼႄႇ ၸႃႉၸိူဝ်းၼႆႉၼေႃႈ ပဵၼ်ၽူဝ်ပဵၼ်မေး ၸုပ်ႈသႅၼ်းလဵဝ်ၵၼ် ပိူၼ်ႈၵေႃႈလႄႉၵၼ်ႁွင်ႉ ၶိင်းထဝ်ႈ ၼၢႆးထဝ်ႈ ၸႃႉၸိူဝ်းၼႆႉ ပိူၼ်ႈႁွင်ႉဢီႇထဝ်ႈ ၸႃႉၸိူဝ်းၼႆႉ ပိူၼ်ႈလီဝႃႈ ၸႃႉၸိူဝ်းၼႆႉၵေႃႈ ၼပ်ႉယမ်တေႃႇ ၽူႈယႂ်ႇၵူၼ်းလူင် ပေႃးလႆႈလၢတ်ႈၵႂၢမ်းၼင်ႇၼၼ်။ ၵူၺ်းၼႃႇဝႃႈ ၽူဝ်မေးႁွင်ႉၵၼ်တႄႉ ၼၢႆးထဝ်ႈၵေႃႈ ပွင်ႇဝႃႈ ၽူဝ်ႁွင်ႉမေး၊ ၶိင်းထဝ်ႈ ပွင်ႇဝႃႈ မေးႁွင်ႉၽူဝ်။ ၼႆၵေႃႈ ဢၼ်ၸုပ်ႈသႅၼ်းလဵဝ်ၵၼ် ပိူၼ်ႈဢဝ်ၵၼ်ပဵၼ်ၽူဝ်ပဵၼ်မေး ၼၼ်ႉၼေႃႈ ၼႂ်းၵႂၢမ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈထၢင်ႇလဵၵ်ႉထိူမ်လူင်ဢေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းပၢႆးၶႃႈ ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ ၶွင်သုင်းသွင်ၶူးဝႃးၸဝ်ႈႁဝ်းၶႃႈ လႆႈတီႈလဵဝ်ၶႃႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းမႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႉၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မေးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႉၸေႃႇၵူဝ်းၵႂႆႇတီႈၼၼ်ႈလႆႈ တႃႇတီႈတေတႆႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 လိူၼ် 12 မူၼ်းၼႆႉၶႃႈ။ ယႃႇပေလႆႈၵၢတ်ႇလႆႈၵျႃႇ ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တေတႆႈပၼ်လုၵ်ႈပၼ်လၢၼ်ၼႄႇ၊ လုၵ်ႈလၢင်းလုၵ်ႈလၢၼ် တေတႆႈပၼ်ပေႃႈပၼ်မႄႈၼႄႇ၊ ၽူဝ်တေတႆႈပၼ်မေး မေးတေတႆႈပၼ်ၽူဝ်ၼႄႇ၊ ၽူဝ်မေးတႆႈၸွမ်းၵၼ် ၼင်ႇႁိုဝ်တၢင်းႁိူဝ်ႈႁိူင်းပိုင်ႈသႂ် တၢင်းႁၵ်ႉတၢင်းပႅင်း တၢင်းမၢၵ်ႈမီးၸီးပွႆးယေး တေႁိူဝ်ႈႁိူင်းပိုင်ႈသႂ် မၢၵ်ႈမီးတူဝ်းတွၼ်း လီသေဢွၼ်တွၼ်းသေၵဝ်ႇ။ ယႃႇပေလိုမ်းၶႃႈ လိူၼ် 12 မူၼ်းၼၼ်ႉ 1 ပီမီးၼိုင်ႈပွၵ်ႈၵႃႈၼၼ်ႉၵူၺ်း၊ ပဵၼ်လိူၼ်မူၼ်းႁူၺ်ႇလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆးလႄႈ ပဵၼ်လိူၼ်မူၼ်းႁူၺ်ႇသုင်သုတ်း ၼႂ်း 1 ပီမီးၼိုင်ႈပွၵ်ႈ။ ယႃႇပေလႆႈၵၢတ်ႇလႆႈၵျႃႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈတၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်း ယူႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၶိူဝ်းတႆးႁဝ်းၶႃႈ ပေႃးလႆႈတႄႇၼႃႈႁိူၼ်းတႃယေး ပဵၼ်ၽူဝ်ပဵၼ်မေးၵၼ်ယဝ်ႉ မီးလုၵ်ႈမီးလၢင်းယဝ်ႉ ပိူၼ်ႈၵေႃႈတေလႄႇၵၼ် ႁႂ်ႈမၼ်းပဵၼ်တီႈတႅၵ်ႈတီႈတူၺ်း တေႃႇလုၵ်ႈတေႃႇလၢၼ်မိူဝ်းၼႃႈၵေႃႈ ပိူၼ်ႈလႄႇၵၼ်ႁွင်ႉဝႃႈ သူ ႁဝ်း ၼၼ်ႉၼႃႇ သူသူႁဝ်းႁဝ်းတေႃႇၵၼ်။ သူၵႂႃႇလႂ် ႁဝ်းတေၵႂႃႇၵၢတ်ႇ ၸိူင်ႉၼင်ႇၼႆ ပီႈၼွင်ႉႁဝ်းၵႃႈ ပိူၼ်ႈႁွင်ႉသူႁဝ်း။ ၵူၺ်းၼႃႇဝႃႈ ပေႃးပီႈၼွင်ႉတႆးလိုဝ်ႉတႆးၶိုၼ် ပဵၼ်ယွင်းဝႃႈ ၸႃႉၸိူဝ်းၼႆႉ တႆးယွင်း ၸႃႉၸိူဝ်းၼႆႉ ပိူၼ်ႈၵေႃႈတေႁွင်ႉဢူႈ။ ပေႃးႁဝ်းႁွင်ႉဝႃႈပေႃႈ ပိူၼ်ႈၵေႃႈတေႁွင်ႉဝႃႈဢူႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ပီႈၼွင်ႉတၢင်းၵဵင်းတုင်ၼႆႉ တၢင်းမႄႈသၢႆၼႆႉ ပီႈၼွင်ႉတၢင်းလမ်းပုၼ်းၼႆႉ ၸႃႉၸိူဝ်းၼႆႉ ၸိူဝ်ႉၸၢတ်ႈႁဝ်းၶႃႈ ငဝ်ႈႁၢၵ်ႈၸိူဝ်ႉၸၢတ်ႈ ပဵၼ်တႆးလိုဝ်ႉတႆးၶိုၼ်တႆးယွင်း တီႈမၼ်းတေငဝ်ႈၶိုၼ်ႈဝႃႈတႆး မၼ်းပဵၼ်ၶိူဝ်းလဵဝ်ၵၼ်သဵင်ႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တေပႅၵ်ႇပိူင်ႈ လင်ႇၵႃႇမၼ်းတေပႅၵ်ႇပိူင်ႈၵႂႃႇ ဢိတ်းဢိတ်းဢွၼ်ႇဢွၼ်ႇ လွင်ႈၼမ်ႉၵႂၢမ်း ၵႃႈၼၼ်ႉၵူၺ်းၶႃႈ။ ငဝ်ႈႁၢၵ်ႈၸိူဝ်ႉၸၢတ်ႈတႄႉ လုၵ်ႉတီႈလဵဝ်ၵၼ်မႃးတင်းသဵင်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်း ၵၼ်ႇတေႃးတေႃးၶႃႈ တီႈသႅင်ႇ လဵၼ်ႇႁႃႈၸၵ်းသၢၼ်ၶႃႈ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ။ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၵၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ လူတ်ႉလႃးၵႃးၶီႇၼႄႇ ထူင်ပႅၵ်ႉတိုၵ်းပႅၵ်ႉၼႄႇ ႁဵတ်းဢၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ဝၼ်းတၼင်းၼူၺ်ႇ ဝၼ်းတိတ်ႉၼႄႇ ပိူၼ်ႈလႄႇၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉသီလႅင် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်းၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ်ႉသီၶၢဝ် သီၶၢဝ်ထဝ်ႈ သီလမ် သီလႅင်ၵမ်ႇ သီလႅင်ၼုမ်ႇ သီလႅင်ထဝ်ႈ လႆႈသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ်ႉသီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈသီၶမ်း ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၽွင်းယၢမ်းမီးပွႆးမီးလၢမ်း ၵဵဝ်ႇလူၺ်ႈလွင်ႈၵၢၼ်ပုၵ်ႈၸေႃႇၵူဝ်းၵႂႆႇၾႆး ၵဵဝ်ႇလူၺ်ႈပိူၼ်ႈတေယုၵ်ႉယွင်ႈၵုင်ႇမုၼ်ၶွင် ၸဝ်ႈမႄႈၼမ်ႉ ၸႃႉၸိူဝ်းၼႆႉ ပိူၼ်ႈတေၵႂႃႇလွႆး တွၼ်ႈတႃႇဝုၼ်ႇပုၼ်ႈၽွၼ်း ၵဵဝ်ႇလူၺ်ႈလွင်ႈမႄႈၼမ်ႉ ၵုင်ႇမုၼ်ၶွင်ၼမ်ႉ ပဵၼ်ၼင်ႇႁိုဝ် တေမႃးၶႆႈၼႄမိူဝ်းၼႃႈ။ ၵူၺ်းၼႃႇဝႃႈ ပီႈၼွင်ႉတႆးႁဝ်း လူလွမ်လုမ်းလႃး ၼႃႈႁိူၼ်းၽႂ်ၼႃႈႁိူၼ်းမၼ်းဝႃႈ လွင်ႈမၢၵ်ႇတႅၵ်ႇ လွင်ႈၼူၾႆး လွင်ႈႁူင်းၾႆးမိၼ် ၸႃႉၸိူဝ်းၼႆႉ မၼ်းတေပၼ်ၽေးၶဵၼ်ဢၼ်ႇတရႄႇ တေႃႇႁင်းၵူၼ်းတၢင်ႇၵေႃႉလႄႈ တူဝ်ၸဝ်ႈၵဝ်ႇ မီးတၢင်းၽၢင်ႉသတိၵၼ် ယႃႇပေၵိုင်ႉၵၢင်ႉ လႃႈလီလဵၼ်ႈ ၸရိူဝ်ႈၸရႃႇ လူလွမ်လုမ်းလႃး လုၵ်ႈလၢင်းလုၵ်ႈလၢၼ် ယႃႇပေႁႂ်ႈၶဝ်ၺႃးမၢၵ်ႇတႅၵ်ႇ တႅၵ်ႇသႂ်ႇတိၼ်သႂ်ႇမိုဝ်း တႅၵ်ႇႁႂ်ႈၶဝ် ၵိရိယႃႇတၢင်းပဵၼ်ၵူၼ်း တိၼ်ပုတ်းမိုဝ်းၶၢတ်ႇ ဝႃႈၸႃႉၸိူဝ်းၼႆႉ ယႃႇပေႁႂ်ႈလႆႈပဵၼ်ၼႆလႄႈ ၽူႈယႂ်ႇၵူၼ်းလူင်ၵေႃႈ မီးတၢင်းၽၢင်ႉသတိ လူလွမ်လုမ်းလႃး လုၵ်ႈလၢင်းၶွင်ၽႂ်ၶွင်မၼ်းၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 11 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ဢလူဝ်းလူဝ်းလူဝ်း လိူၼ် 12 မႂ်ႇၶိုၼ်ႈ 11 ၶမ်ႈ 11 ၶမ်ႈ သၢမ်မဵဝ်း ၼင်ႇပၢတ်ႈ 11 မႃးႁူပ်ႉထူပ်းၺႃးၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ပဵၼ်လွင်ႈႁၢႆႉ ပဵၼ်လွင်ႈလီထႅင်ႈ ဢူဝ်ႈ ၼၼ်ႉ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃႈၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႉၸေႃႇတီႈမႄႈပႃႇဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၶုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်း ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႉၸေႃႇၵူဝ်းၵႆႇ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင် လၢႆးၶႃႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇလႆႈတီႈတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ် ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ တၢင်းတီႈဢမ်ႇလီတႄႉ တူၵ်းယူႇၸွမ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼမ်ႉမၼ်းၼမ်ႉလူင် ႁႅၼ်းၶူဝ်းၵုၼ်ႇ ၵႂႃႇၵႃႉၵၢတ်ႇ ၵႂႃႇၼွၼ်းဝၼ်းၼွၼ်းဝူၼ်း ၼွၼ်းလိူၼ်ၼွၼ်းပီ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႈပႆတၢင်းၸွမ်း ဢဝ်ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈမၢဝ်ႇသၢဝ် မိူဝ်ႈၽုၵ်ႈဢမ်ႇလီတႄႇၸႃႉ မၼ်းၵႅၼ်ႇၵၼ်တႄႇၼႃႈႁိူၼ်း ဢမ်ႇလီႁဵတ်းၶႃႈ။ ၵမ်ႈၽူဝ်ၶႂ်ႈလႆႈမေးထႅင်ႈ မေးၶႂ်ႈလႆႈၽူဝ်ထႅင်ႈ ၼၼ်ႉၼေႃႈ ဢမ်ႇလီႁဵတ်း ၼႂ်းဝၼ်းမိူဝ်ႈၽုၵ်ႈလွင်ႈၼႆႉဢေႃႈ။ ယဝ်ႉၵေႃႈ တေၸႃႉၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၸႃႉၸိူဝ်းၼႆႉ လီငိူင်ႉဝႄႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈပွၼ်းလီၼႃႇ တႃႇတီႈတေတႅပ်းမႆႉဝႆႉ ဝႆႉႁဵတ်းႁိူဝ်းဝႃႈ တႅပ်းမႆႉတႃႇတီႈတေႁဵတ်းပေႇဝႃႈ ပီႈၼွင်ႉတႃႈသူပ်းတဵင်း ပီႈၼွင်ႉလၢင်းၶိူဝ်း ပီႈၼွင်ႉၽင်ႇၶူင်း တီႈလႆႈတွင်ႈထၢမ် တေၸႃႉတႅပ်း တေၸႃႉႁဵတ်းႁႅၵ်ႈ မိူဝ်ႈၽုၵ်ႈၶႅမ်ႉၼႃႇ။ တၢင်းႁိူဝ်း ပိုင်ႈသႂ်ႇၽႃႉ တီႈသႅင်ၶီႈတူၵ်း သႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈၽိၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ ၽႂ်လႂ်မီးလွင်ႈၶေႉၶဵင်ႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သူးတွင်းတိူင်ႇမိူဝ်ႈၽုၵ်ႈၶႃႈ။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈ 66 ပၼ်ႇၶိုၼ်ႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈမႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသရေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ တေႃႇငိုၼ်းၶမ်း ဢုတ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ပေႃးၵၢင်ၼႂ် 7 မူင်းၶႂၢႆး တေႃႇထိုင် 9 မူင်းၵၢင်ၼႂ် ဝၢႆးဝၼ်း 3 မူင်း ဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ယႃႇပေၼုင်ႈၶူဝ်းလဵင်းသီလႅင်ၼေႃႈ။ ၼုင်ႈၶူဝ်းလဵင်းသီလိူင်ဝႃႈ သီၶဵဝ်ဝႃႈ လိူင်ထဝ်ႈလိူင်ၼုမ်ႇဝႃႈ သွမ်ႈထဝ်ႈသွမ်ႈၼုမ်ႇလႆႈသဵင်ႈ ငိူင်ႉဝႄႈသီလႅင်သေလႄႈ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇ ႁဵတ်းၵႅင်ၼွၼ်းလူင်းတီႈၼွၼ်းယဝ်ႉ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၵႂႃႇၵႃႉၶၢႆၶူဝ်းၵုၼ်ႇၵေႃႈယဝ်ႉ ၵႂႃႇၽုၺ်ႇသႅင်ၵေႃႈယဝ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵေႃႈယဝ်ႉ ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႂ်းၵႃႈၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၶႅၼ်းတေႃႈ ၸဵဝ်းလႆႈႁူပ်ႉထူပ်းထိုင်ၺႃး ၵဵဝ်ႇၸႃးယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇတီႈလႆႈသၢင်ႈမႃး မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး။ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။